ၶၢဝ်ႇ ၵူၼ်းမိူင်းၸိူဝ်းၵႂႃႇႁဵတ်းၵၢၼ်ၼႂ်းၼႃႈတီႈၵုမ်းၵမ်သိုၵ်းဝႃႉ ၺႃးလၢဝ်းပၢၼ်းၶႄႇလႅၼ်ၵိၼ်ၵႃႈႁႅင်းဝႃႈၼႆ။ မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ်တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇၼႂ်းဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈတွၼ်ႈၼႆႉၵေႃႈ ၵူၼ်းမိူင်းၸိူဝ်းၵႂႃႇႁဵတ်းၵၢၼ်ၼႂ်းၼႃႈတီႈၵုမ်းၵမ်သိုၵ်းဝႃႉ ၺႃးလၢဝ်းပၢၼ်းၶႄႇလႅၼ်ၵိၼ်ၵႃႈႁႅင်းဝႃႈၼႆ။ ၵူၼ်းမိူင်းသႅၼ်ဝီၸိူဝ်းၵႂႃႇႁဵတ်းၵၢၼ်ပိတ်းထူဝ်ႇလႄႈ ၵိၼ်ၸၢင်ႈၸွမ်းဝၼ်းႁဵတ်းၵၢၼ်ၵေႃႇသၢင်ႈတီႈႁူဝ်ပၢင်ႇလႄႈၼမ်ႉတိုၵ်း ၼႂ်းၼႃႈတီႈသိုၵ်းဝႃႉ UWSA ၵုမ်းၵမ်ၼၼ်ႉ ၺႃးလၢဝ်းပၢၼ်းၶႄႇလွၵ်ႇလႅၼ် ဢမ်ႇၸၢႆႇပၼ်ၵႃႈႁႅင်းႁဵတ်းၵၢၼ်လႄႈ ႁဵတ်းႁႂ်ႈၵူၼ်းႁဵတ်းၵၢၼ်ႁူပ်ႉတၢင်းယၢပ်ႇၵိၼ်းၸႂ်ဝႃႈၼႆ။ ၼင်ႇႁိုဝ်တေလႆႈမႃးၵႃႈႁႅင်းႁဵတ်းၵၢၼ်ၼၼ်ႉ ၵူၼ်းႁဵတ်းၵၢၼ်ႁူမ်ႈၵၼ်ၵႂႃႇယွၼ်းသေတႃႉ လၢဝ်းပၢၼ်းၶႄႇဢမ်ႇၶႂ်ႈပၼ်လႄႈ ၵုမ်ႇလၢတ်ႈၶၢႆႉဝၼ်းၼိုင်ႈယဝ်ႉဝၼ်းၼိုင်ႈၼႆ ၸၢႆးဢွင်ႇ ၵူၼ်းဝဵင်းသႅၼ်ဝီ ၵႂႃႇႁဵတ်းၵၢၼ်ယူႇတီႈႁူဝ်ပၢင်ႇၼၼ်ႉ လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ မိူဝ်ႈတႄႇမၼ်းၶဝ်လၢတ်ႈဝႃႈ တေၸၢႆႇပၼ်ၵႃႈဝၼ်းႁဝ်း 1 ဝူင်ႈၼႆႉ ၼိုင်ႈပွၵ်ႈၼႆဝႃႈ။ ၵၢၼ်ႁၢမ်ႈၸႂ်ႉႁဵတ်းယူႇတိၵ်းတိၵ်း ပၢႆသေလိူဝ်ႁဝ်းဢမ်ႇမီးၵိၼ်ယဝ်ႉ ငိုၼ်းတၢင်းႁိူၼ်းၵေႃႈလူဝ်ႇသူင်ႇ ပေႃးၵႂႃႇယွၼ်းၼႆ ၵုမ်ႇဝႃႈ လၢဝ်းပၢၼ်းဢမ်ႇယူႇဝႃႈ ၵမ်းဝႃႈပႆႇတၼ်းဝႃႈၼႆ ႁဵတ်းၼႆယူႇတိၵ်းတိၵ်း မီးမႃး 2 လိူၼ်ပၢႆယဝ်ႉ။ တေဝႃႈၵႂႃႇယွၼ်းထိုင်တီႈလၢဝ်းပၢၼ်းတင်းၼမ်ႉတိုၵ်းပုၼ်ႉၼႆၵေႃႈ တင်းၵႃႈၵႃးၵႃႈယႂ်ႇၼႃႇလႄႈ ဢမ်ႇၵိုင်ႇၵၼ်ဝႃႈၼႆ။ ဝၢႆးလင်ပၢင်ယၢၼ်ႇသိုၵ်း 1027 မႃး ၵူၼ်းမိူင်းတႆးပွတ်းႁွင်ႇ ႁႃၵိၼ်လဵင်ႉတွင်ႉယၢပ်ႇၵိၼ်းႁႅင်း ဢမ်ႇမီးၵၢၼ်သင် တီႈလႂ်ၵေႃႈဢွၼ်ၵၼ်ၵႂႃႇႁဵတ်းၵၢၼ် ပိူဝ်ႈတႃႇဢဝ်သၢႆၸႂ်လွတ်ႈဝႃႈၼႆ။ လႆႈႁူႉဝႃႈ ၵူၼ်းမိူင်းၵႂႃႇႁဵတ်းၵၢၼ်ၼႂ်းၼႃႈတီႈၵုမ်းၵမ်သိုၵ်းဝႃႉ UWSA ၼႆႉ ၵမ်ႈၼမ်ပဵၼ်ၵူၼ်းမိူင်းထုင်ႉလိၼ်ပဵင်း ၸၢဝ်းၶိူဝ်းမၢၼ်ႈလႄႈ ၵူၼ်းမိူင်းလႃႈသဵဝ်ႈ သႅၼ်ဝီ ၵုၼ်လူင် ၸိူဝ်းၼႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈတွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၵူၼ်းမိူင်းၸိူဝ်းၵႂႃႇႁဵတ်းၵၢၼ်ၼႂ်းၼႃႈတီႈၵုမ်းၵမ်သိုၵ်းဝႃႉ ၺႃးလၢဝ်းပၢၼ်းၶႄႇလႅၼ်ၵိၼ်ၵႃႈႁႅင်းၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မႂ်ႇသုင်ၶႃႈ။